ၵွပ်ႈသင်လႄႈ ၵူၼ်းႁဝ်းၶႃႈ လူဝ်ႇမီးၼမ်ႉၸႂ်၊ ၵွပ်ႈသင်လႄႈ ၵူၼ်းႁဝ်းၶႃႈ လူဝ်ႇဢီးလူပိူၼ်ႈ၊ ၵွပ်ႈသင်လႄႈ ၵူၼ်းႁဝ်းၶႃႈ လူဝ်ႇမီးတၢင်းႁၵ်ႉမဵတ်ႉတႃႇ။ တၢင်းႁၵ်ႉမဵတ်ႉတႃႇ မၼ်းလမ်ႇလွင်ႈ ၼႂ်းၸူဝ်ႈတႃႇဢသၢၵ်ႈၶွင်ၵူၼ်းႁဝ်းၶႃႈ ၸိူင်ႉႁိုဝ်။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၼုမ်ႇႁၢႆၸၢႆးယိင်း ဢူၺ်းၵေႃႉ တီႈၼပ်ႉယမ် ႁဝ်းၶႃႈတင်းသဵင်ႈ။ တၢင်းၵျေးၸူး ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈလႄႈသုင်သုတ်း ပုၼ်ႈတႃႇဝၼ်းမိူဝ်ႈၼႆႉ ႁဝ်းၶႃႈလႆႈႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈတေဢဝ်ဢဵၼ်ႁႅင်းၸွမ်းၵၼ် ၼႂ်းၶေႃႈၵႂၢမ်းၶွင်ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း လွတ်ႈၵွပ်ႈႁၵ်ႉမဵတ်ႉတႃႇ ၼႆၶႃႈ။ ႁဝ်းၶႃႈတေတူၺ်း ၼႂ်းသမ်ႇမႃႇၵျၢမ်းလိၵ်ႈၶွင်ၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း ၵႂႃႇၸွမ်းၵၼ်။ 1 ပေႇတရု ၶေႃႈယႂ်ႇ 4 ၶေႃႈလဵၵ်ႉ 7 တင်း 8။ ၶိူင်ႈပိူင်ၵႃႈမီး တင်းသဵင်ႈတင်းလူင် ၸမ်တၵ်းႁွတ်ႈထိုင် တီႈသုတ်းတီႈၵွႆယဝ်ႉဢေႃႈ။ ပိူဝ်ႈၼႆလႄႈ ဢွၼ်ၵၼ်ပႂ်ႉထိင်းတူဝ်ၸဝ်ႈၵဝ်ႇလႄႈ တူင်ႉတိုၼ်ႇဝႆႉ ႁႂ်ႈလႆႈသူးတွင်းတႃႉ။ ဢၼ်လိူဝ်တွၼ်းသေတၢင်ႇမဵဝ်းသမ်ႉ ဢွၼ်ၵၼ်ႁၵ်ႉပႅင်းၵၼ်တႃႉ။ ပိူဝ်ႈဝႃႈ တၢင်းႁၵ်ႉမဵတ်ႉတႃႇ ၸၢင်ႈပွႆႇလွတ်ႈဢပျတ်ႈ ဢၼ်ၼမ်ၵိုၼ်းၼႃႇၼၼ်ႉဢေႃႈ ဝႃႈၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈၼႆလႄႈ ၼႂ်းၸူဝ်ႈတႃႇဢသၢၵ်ႈၶွင်ၵူၼ်းႁဝ်းၶႃႈၼၼ်ႉ ႁဝ်းၶႃႈလူဝ်ႇမီးၼမ်ႉၸႂ်၊ ႁဝ်းၶႃႈလူဝ်ႇလႆႈမီးၸႂ်ဢီးလူ ၵေႃႉတီႈၶဝ်တုၵ်ႉၶယၢပ်ႇၽိုတ်ႇၶၢၼ်ၸႂ်။ လိူဝ်သေၼၼ်ႉၵူၺ်းဢမ်ႇၵႃး ႁဝ်းၶႃႈလူဝ်ႇလႆႈမေႃႁၵ်ႉၵူၼ်းတၢင်ႇၵေႃႉ။ ၵွပ်ႈသင်လႃႇ ပေႃးဝႃႈၼႆၸိုင် တီႈဢၼ်ႁဝ်းၶႃႈ လႆႈပူၼ်ႉသေတႂ်ႈဢႃႇၼႃႇၶုၼ်သူင်မႃႇၼၢတ်ႈ၊ တီႈႁဝ်းၶႃႈလႆႈပူၼ်ႉသေတႂ်ႈဢႃႇၼႃႇ ၵူႈၸိူဝ်ႉၵူႈမဵဝ်း၊ တီႈႁဝ်းၶႃႈလႆႈပူၼ်ႉသေ ဝူတ်ႈဢပျတ်ႈလႄႈ တၢမ်ႇၽႆးငရၢႆး လႄႈ တီႈႁဝ်းၶႃႈလႆႈႁပ်ႉတၢင်းၵႄႇၶျွတ်ႈၼၼ်ႉၵေႃႈ ပဵၼ်ၵွပ်ႈပိူဝ်ႈတၢင်းႁၵ်ႉမဵတ်ႉတႃႇ ဢၼ်ၽြႃးပဵၼ်ၸဝ်ႈမီးၼိူဝ်ႁဝ်းၶႃႈၼၼ်ႉၵူၺ်းၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼႆ ၼႂ်းဝၼ်းမိူဝ်ႈၼႆႉ ၼႂ်းၸူဝ်ႈတႃႇဢသၢၵ်ႈၶွင်ႁဝ်းၶႃႈတင်းသဵင်ႈ လူဝ်ႇလႆႈမေႃႁၵ်ႉဢီးလူၵူၼ်းတၢင်ႇၵေႃႉၵူၺ်းဢမ်ႇၵႃး ႁဝ်းၶႃႈလူဝ်ႇလႆႈတူင်ႉတိုၼ်ႇ မိူဝ်ႈႁဝ်းၶႃႈယင်းတိုၵ်ႉမီးဢသၢၵ်ႈလိပ်းယူႇ။ တၢင်းႁၵ်ႉမဵတ်ႉတႃႇသမ်ႉ မီးပုင်ႇၸၢင်ႇၸိူင်ႉႁိုဝ်လႃႇ ပေႃးဝႃႈၼႆၸိုင် ဢုပမႃႇမၼ်း ပေႃးဝႃႈႁဝ်းၶႃႈတေၶႂ်ႈလဵင်ႉၶဝ်ႈၵူၼ်းသေၸုမ်းၸုမ်း ၵူၼ်းသေၵေႃႉၵေႃႉ ပေႃးႁဝ်းၶႃႈတေတၵ်းသႂ်ႇဝၢၼ်ႇသႂ်ႇၵွၵ်း ႁဝ်းၶႃႈၵေႃႈတေၶျႃႉပၼ်လီလီ ယဝ်ႉၵေႃႈႁွင်ႉၶဝ်မႃးၵိၼ်။ ဢေႃႈ မႃးၵိၼ်ၶဝ်ႈၸွမ်းႁဝ်းၶႃႈ၊ ၵိၼ်ဝၢၼ်ဝၢၼ် ၵိၼ်လွႆးလွႆးၶႃႈ၊ ယႃႇပေဢၢၼ်းၼႃႇႁဝ်းၶႃႈ။ ဢၼ်ၼႆႉပဵၼ်တၢင်းႁဝ်းၶႃႈ ႁဵတ်းၸွမ်းတၢင်းႁၵ်ႉမဵတ်ႉတႃႇၶဝ်။ ၵူၺ်းၵႃႈ ပေႃးဝႃႈႁဝ်းၶႃႈ သႂ်ႇၵွၵ်းသႂ်ႇဝၢၼ်ႇသေလႄႈ ဢဝ်မႃးတမ်းပၼ်ၵႂႃႇၵိၼ်ၼႆႉ ၵိၼ်ၼႄႇ မႃးၵိၼ်ၼႄႇ။ ဢမ်ႇၼၼ်ၵေႃႈ ႁဝ်းၶႃႈဢဝ်သႂ်ႇထူင်သႂ်ႇၵွၵ်း ပိုတ်ႇပၼ်ၶဝ်ပလူၵ်ႈပလၢၵ်ႈ ၵိၼ်ၼႄႇ ၵိၼ်ဢိမ်ႇဢိမ်ႇၼႄႇ။ ပေႃးႁဵတ်းၸိူင်ႉၼႆၼႆႉ ဢၼ်ၼႆႉမၼ်းလႆႈပႃးတၢင်းႁၵ်ႉမဵတ်ႉတႃႇၶဝ်။ ယဝ်ႉၵေႃႈ ပေႃးဝႃႈႁဝ်းၶႃႈတေလၢတ်ႈၵႂၢမ်း လူၺ်ႈတၢင်းႁၵ်ႉမဵတ်ႉတႃႇ ပေႃးဝႃႈၼႆၸိုင် ႁဝ်းတေမီးၸႂ်ဝူၼ်ႉဢွၼ်တၢင်းဝႃႈ ပေႃးႁဝ်းလၢတ်ႈၸိူင်ႉၼႆ ၵူဝ်ၶဝ်တိူဝ်ႉၸႂ်၊ ပေႃးဝႃႈႁဝ်းႁဵတ်းၸိူင်ႉၼႆ ၵူဝ်ၶဝ်လႆႈၸႂ်လဵၵ်ႉ။ လွင်ႈတၢင်းၸိူဝ်းၼႆႉ မၼ်းတေပေႃႇပွၵ်ႈပဵၼ်မႃး ၼႂ်းၸႂ်ၶွင်ႁဝ်းၶႃႈ။ ပေႃးဝႃႈႁဝ်းၶႃႈလၢတ်ႈ ဢူဝ်း ႁဝ်းႁၵ်ႉသူၼႃႇ၊ ၽြႃးပဵၼ်ၸဝ်ႈၵေႃႈႁၵ်ႉသူဢေႃႈ၊ ယႃႇၸႂ်လဵၵ်ႉ။ ဢၼ်ၼႆႉလၢတ်ႈလူၺ်ႈတၢင်းႁၵ်ႉမဵတ်ႉတႃႇၶဝ်။ ၵူၺ်းၵႃႈ ပေႃးဝႃႈႁဝ်းၶႃႈလၢတ်ႈဝႃႈ ၵဝ်ႁၵ်ႉမႂ်း၊ ၽြႃးပဵၼ်ၸဝ်ႈၵေႃႈႁၵ်ႉမႂ်း၊ လၢတ်ႈၸိူင်ႉၼႆၼႆႉ မၼ်းလႆႈပႃးတၢင်းႁၵ်ႉမဵတ်ႉတႃႇသေဢိတ်းၶဝ်။ လိူဝ်သေၼၼ်ႉၵူၺ်းဢမ်ႇၵႃး ပေႃးဝႃႈႁဝ်းၶႃႈ ပဵၼ်ၵေႃႉတီႈမီးဢႃႇၼႃႇ ဢမ်ႇၼၼ်ၵေႃႈ မီးၼႃႈမီးတႃလိူဝ်သေပိူၼ်ႈဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈ တေၸႂ်ႉပိူၼ်ႈႁဵတ်းသင်သင်လႆႈသေတႃႉၵေႃႈ ႁဝ်းၶႃႈၵေႃႈလူဝ်ႇလႆႈလၢတ်ႈလူၺ်ႈတၢင်းႁၵ်ႉမဵတ်ႉတႃႇ။ ဢူဝ်း ယွၼ်းသူႁဵတ်းဢၼ်ၼၼ်ႉဢၼ်ၼႆႉပၼ်ႁဝ်းၶႃႈဢိတ်းၼိုင်ႈၶႃႈၼႃႈ၊ ၸွင်ႇတေလႆႈၶႃႈၼေႃႈ။ ပေႃးလႆႈယွၼ်းႁဵတ်းပၼ်ဢိတ်းၼိုင်ႈ၊ ၵူၺ်းၵႃႈ ပေႃးမၼ်းယၢပ်ႇၼႃႇၵေႃႈ ဢမ်ႇပဵၼ်သင်ၶႃႈဢေႃႈ။ ဢၼ်ၼႆႉ ပဵၼ်တၢင်းႁဝ်းၶႃႈၸႂ်ႉလႄႈ ႁဝ်းၶႃႈလၢတ်ႈ လူၺ်ႈတၢင်းႁၵ်ႉမဵတ်ႉတႃႇၶဝ်။ ၵူၺ်းၵႃႈ ပေႃးဝႃႈႁဝ်းၶႃႈလၢတ်ႈဝႃႈ ႁဵတ်းဢၼ်ၼၼ်ႉဢၼ်ၼႆႉ မၼ်းယၢပ်ႇလူး ႁဵတ်းလႆႈယူႇ။ ပေႃးပဵၼ်ၸိူင်ႉၼႆၼႆႉ မၼ်းလႆႈမီးတၢင်းႁၵ်ႉမဵတ်ႉတႃႇသေဢိတ်းၶဝ်။ ပေႃးဝႃႈႁဝ်းၶႃႈ ဢမ်ႇမီးတၢင်းႁၵ်ႉမဵတ်ႉတႃႇ ပေႃးဝႃႈၼႆၸိုင် ပိၵ်ႉသမ်ႉဝႃႈ ႁဝ်းၶႃႈတေမေႃလၢတ်ႈၵႂၢမ်း လၢႆၽႃႇသႃႇ လၢႆၸိူဝ်ႉလၢႆမဵဝ်း၊ ႁဝ်းၶႃႈတေႁဵတ်းၵၢၼ်ဢီႈသင်သေၵေႃႈယဝ်ႉ၊ ႁဝ်းၶႃႈတေၵႂႃႇၸွႆႈထႅမ်ၵူၼ်းတင်းၼမ်ၵႃႈႁိုဝ်၊ ႁဝ်းၶႃႈတေႁပ်ႉၸႂ်ႉၽြႃးပဵၼ်ၸဝ်ႈ ႁိုင်လၢႆပီယဝ်ႉၵေႃႈယဝ်ႉ၊ ပေႃးဢမ်ႇမီးတၢင်းႁၵ်ႉမဵတ်ႉတႃႇ ၼႂ်းၸူဝ်ႈတႃႇဢသၢၵ်ႈၶွင်ႁဝ်းၶႃႈ ပေႃးဝႃႈၼႆၸိုင် မၼ်းတေဢမ်ႇမီးဢၵျူဝ်းသင်ၶႃႈ။ ၵွပ်ႈပိူဝ်ႈၼႆလႄႈ ၼႂ်းဝၼ်းမိူဝ်ႈၼႆႉ ႁႂ်ႈႁဝ်းၶႃႈမူၼ်ႉမႄးတူဝ်ၸႂ် ႁင်းၽႂ်ႁင်းမၼ်းဝႃႈ ဢူဝ်း တီႈဢၼ်ၶႃႈႁဵတ်းၵူႈဢၼ်ဢၼ်ၼၼ်ႉ ၸွင်ႇၶႃႈႁဵတ်းလူၺ်ႈတၢင်းႁၵ်ႉမဵတ်ႉတႃႇ၊ တီႈဢၼ်ၶႃႈလၢတ်ႈၵႂၢမ်းၵူႈမဵဝ်းမဵဝ်းၼၼ်ႉ ၸွင်ႇၶႃႈလၢတ်ႈလူၺ်ႈတၢင်းႁၵ်ႉမဵတ်ႉတႃႇ။ တီႈဢၼ်ၶႃႈသင်ႇသွၼ်ပိူၼ်ႈၼၼ်ႉ ၸွင်ႇၶႃႈသင်ႇသွၼ်ပိူၼ်ႈလူၺ်ႈတၢင်းႁၵ်ႉမဵတ်ႉတႃႇ။ တီႈဢၼ်ၶႃႈၸွႆႈထႅမ်ပိူၼ်ႈ လၢႆၸိူဝ်ႉလၢႆမဵဝ်းၼၼ်ႉ ၸွင်ႇၶႃႈၸွႆႈလူၺ်ႈတၢင်းႁၵ်ႉမဵတ်ႉတႃႇ။ သင်ဝႃႈၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈယင်းဢမ်ႇပႆႇမီးတၢင်းႁၵ်ႉမဵတ်ႉတႃႇ ပေႃးဝႃႈၼႆၸိုင် ႁႂ်ႈႁဝ်းၶႃႈသူးတွင်းႁွင်ႉႁႃၽြႃးပဵၼ်ၸဝ်ႈ ယွၼ်းဢဵၼ်ႁႅင်း ယွၼ်းတၢင်းၼိမ်ၸႂ် ယွၼ်းတၢင်းဢၼ်ယဵၼ်ၶၢမ်ႇ ယွၼ်းတၢင်းႁၵ်ႉမဵတ်ႉတႃႇ ႁႂ်ႈႁဝ်းၶႃႈ ယွၼ်းႁႂ်ႈၽြႃးပဵၼ်ၸဝ်ႈ ၸွႆႈထႅမ်လႄႈ ပၼ်ၸႂ်တၢင်းႁၵ်ႉမဵတ်ႉတႃႇ တီႈႁဝ်းၶႃႈသေၵမ်းၶႃႈ။ ပီႈၼွင်ႉၶဝ် ယႃႇပေလိုမ်း တဵၵ်းထုၵ်ႇၸႂ် တဵၵ်းသျႄး ယဝ်ႉၵေႃႈ တဵၵ်းၸပ်းၸွမ်း ၽဵတ်ႉႁၵ်ႉတႆးၶွင်ႁဝ်းၶႃႈသေၵမ်းၶႃႈ။ ပုၼ်ႈတႃႇတေပဵၼ်ဢဵၼ်ႁႅင်းႁဝ်းၶႃႈၵူၺ်းဢမ်ႇၵႃး ပုၼ်ႈတႃႇပီႈၼွင်ႉၶဝ် တေလႆႈႁၼ်ဝီႇတီႇဢူဝ်ႇဢၼ်မႂ်ႇမႂ်ႇ ဢၼ်တေမႃးထႅင်ႈတၢင်းၼႃႈၼၼ်ႉၶႃႈဢေႃႈ။ ယွၼ်းႁႂ်ႈၽြႃးပဵၼ်ၸဝ်ႈ ၽူႈယႂ်ႇမျၢတ်ႈသုင်သုတ်း ပၼ်တၢင်းလီမင်ႇၵလႃႇ ၼႂ်းၼႃႈႁိူၼ်းတႃယေး ၼႂ်းၼႃႈတီႈၵၢၼ်ငၢၼ်း ၼႂ်းဢသၢၵ်ႈတၢင်းၶွင်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ဢိၵ်ႇပႃးတင်းၼႃႈႁိူၼ်းတႃယေးၶွင်ၶႃႈသေၵမ်းဢေႃႈ။ မႂ်ႇသုင်ၶႃႈ။